သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထူပ်းသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ်ၼႆၶႃႈ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇ ယၢမ်းဝၢႆးဝၼ်း ၶၢဝ်းယၢမ်း 3 မူင်းပၢႆ တၢင်းမိူင်းၸိုင်ႈထႆးၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် မႅၼ်ႈၼႂ်းဝၼ်းထီႉ 29 လိူၼ်ထူၼ်ႈ 1 လိူၼ်ၸၼ်ႇၼဝႃႇရီႇ ပီ 2026 ၼႆၶႃႈ။ ပီတႆးႁဝ်းၶႃႈတႄႉၵေႃႈ 2120 ၼီႈ လိူၼ် 3 မႂ်ႇ 12 ၶမ်ႈ တီႈၼႂ်းဝၼ်းၽတ်းၼႆၶႃႈဢေႃႈ၊ ပဵၼ်တွၼ်ႈၼွႆႉဝၼ်းၼႆၶႃႈ။ မိူဝ်ႈၼႆႉၵေႃႈ ပႃးမႃးႁၢင်ႈႁႅၼ်းၶၢဝ်ႇငၢဝ်း လၢႆဢၼ်လၢႆလွင်ႈ တေမႃးၽၢၵ်ႇပၼ် ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈတီႈၵူႈတၢင်းၼႆၶႃႈဢေႃႈ။ ယူႇတီႈလႂ် ဝၢၼ်ႈလႂ် ဝဵင်းလႂ် ၼႂ်းမိူင်းၼွၵ်ႈမိူင်းၶႃႈၼေႃႈ၊ တီႈလႂ်တၢင်းလႂ်သေ ၶဝ်ႈမႃးပၼ်ႁႅင်း ထွမ်ႇငိၼ်းဝႆႉယူႇၼႆၸိုင် တူင်ႉတၵ်ႉမႃးဝႆႉလႆႈၸွမ်း တီႈၼႂ်းၶွမ်းမႅၼ်ႉၼႆၶႃႈ။ သင်ဝႃႈ ၶၢဝ်ႇငၢဝ်းယဝ်ႉတူဝ်ႈၵႂႃႇၸိုင်ၵေႃႈ မႃးဢုပ်ႇဢူဝ်းၵၼ် ဢိတ်းဢွတ်းၼႆၶႃႈဢေႃႈ။ ယဝ်ႉၵေႃႈ ယႃႇပေလိုမ်း ၸွႆႈလၢႆႉ ၸွႆႈသျႄးပၼ်ပႃး ယႂ်ႇၼမ်သေၵမ်းၼႆၶႃႈ။ မိူဝ်ႈၼႆႉ ၵၢင်ၼႂ်ၵေႃႈ ဢမ်ႇလႆႈမႃးထူပ်းၵၼ်ၼႆၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇငၢဝ်း တီႈၼႂ်းမိူင်းတႆးဢွၼ်တၢင်းၼႆၶႃႈ။ ၵဵတ်ႉလၢၼ်ႇ တီႉႁၢႆးၵႆႇ တူၼ်ႈတီး ယွၼ်းငိုၼ်းၼမ် ၵူၼ်းမိူင်းယၢပ်ႇၽိုတ်ႇ။ ထူဝ်းၵဵတ်ႉ တီႈပႂ်ႉၵဵပ်းငိုၼ်း ဝၢၼ်ႈႁၢႆးၵႆႇ ၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း တဵၵ်းယွၼ်းငိုၼ်း ၸဝ်ႈလူတ်ႉၸဝ်ႈၵႃး ၼမ်ႁႅင်း ႁဵတ်းႁႂ်ႈၵူၼ်းမိူင်း လႆႈသဵင်ႈငိုၼ်းၼမ် ႁူပ်ႉတၢင်းယၢပ်ႇဝႆႉ ဝႃႈၼႆၶႃႈ။ ပေႃးလတ်းၵႂႃႇသဵၼ်ႈတၢင်းၼၼ်ႉ တၢင်းၵႂႃႇတၢင်းမႃး တီႈဢေႇသုတ်း လႆႈပၼ်ငိုၼ်း 1700 ပျႃး။ ၸိူဝ်းပဵၼ်ၵူၼ်းၼႂ်းမူႇဝၢၼ်ႈႁၢႆးၵႆႇ ယင်းလႆႈပၼ်ငိုၼ်း တီႈဢေႇသုတ်း ဢမ်ႇယွမ်း 1000 ပျႃး။ ၵူၼ်းႁဵတ်းၵၢၼ် တီႈႁွင်ႈၵၢၼ် တႂ်ႈသိုၵ်းမၢၼ်ႈၵုမ်းၵမ်ၵေႃႈ လႆႈပၼ်ငိုၼ်းလႄႈ ယၢပ်ႇၽိုတ်ႇၵိၼ်းၸႂ်ဝႆႉ ဝႃႈၼႆၶႃႈဢေႃႈ။ ထူဝ်းၵဵတ်ႉၼၼ်ႉ ပဵၼ်ၶွင်ၶွမ်ႇပၼီႇ သူဝ်းလုၼ်ႇဢွင်ႇ ဢဝ်ပုၼ်ႈၽွၼ်းၵုမ်းဝႆႉ မီးဝႆႉၼိူဝ်သဵၼ်ႈတၢင်းလူင် သူၺ်ႇၺွင်ႇ ႁၢႆးၵႄႇ တွင်ႇၼီႇ လွၵ်ႉၸွၵ်ႇ။ ယူႇတီႈၶွမ်ႇပၼီႇ တဵၵ်းယွၼ်းငိုၼ်းၼမ်ႁႅင်းသေတႃႉ သဵၼ်ႈတၢင်းလူင်သမ်ႉ ဢမ်ႇမူၼ်ႉမႄးပၼ် ပဵၼ်လုၵ်း ပဵၼ်မၢၵ်ႇႁိၼ်မၢၵ်ႇသၢႆး ၵႂႃႇမႃးယၢပ်ႇၽိုတ်ႇၼႆၶႃႈ။ မိူဝ်ႈပၢၼ်လူင်ပွင်ၸိုင်ႈၵူၼ်းမိူင်းၽွင်းငမ်းၼၼ်ႉ ၵူၼ်းမိူင်းပိုၼ်ႉတီႈ ဢွၼ်ၵၼ်သၢၼ်ၶတ်းလႄႈ ဢမ်ႇပဵၼ်တင်ႈထူဝ်းၵဵတ်ႉ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ဢဝ်တိုဝ်ႉတၢင်းၵၢၼ်မိူင်း ဢမ်ႇၼိမ်သဝ်းသေ ၶွမ်ႇပၼီႇလႆႈသုၼ်ႇမႃးတင်ႈထူဝ်းၵဵတ်ႉ တဵၵ်းယွၼ်းငိုၼ်းၵူၼ်းမိူင်းၼမ်ႁႅင်း ဝႃႈၼႆၶႃႈဢေႃႈ။ တီႈၼင်ႈတႃႇတႅၼ်းၽွင်း ၼႂ်းလုမ်းသၽႃးၵူၼ်းမိူင်း ပႃႇတီႇသၢင်ႇသီႈ လႆႈၼမ်သုတ်း။ မိူဝ်ႈဝႃး ဝၼ်းထီႉ 28 လိူၼ်ထူၼ်ႈ 1 ယၢမ်းၵၢင်ၶမ်ႈၼၼ်ႉ ၶွမ်ႇမသျိၼ်ႇၵမ်ၵၢၼ်ပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇဢွၵ်ႇ ၶေႃႈတွပ်ႇပၢင်လိူၵ်ႈတင်ႈ ပွၵ်ႈၵမ်းသၢမ် တႃႇတီႈၼင်ႈလုမ်းသၽႃးၵူၼ်းမိူင်းၼၼ်ႉ တင်းသဵင်ႈမီးယူႇ 54 တီႈ၊ ပႃႇတီႇသၢင်ႇသီႈ လႆႈၵႂႃႇ 50 တီႈၼႆၶႃႈ။ တီႈၸႄႈမိူင်းၶၢင်၊ မိူင်းယၢင်းၽိူၵ်ႇ၊ မိူင်းတႆး၊ တိူင်းတၼၢဝ်းသီ၊ တိူင်းပႃႇၵိူဝ်၊ တိူင်းမၼ်းတလေး၊ တိူင်းယၢင်ႇၵုင်ႇ၊ တႃႈၵုင်ႈ၊ တိူင်းဢေႇယႃႇဝတီႇၼၼ်ႉ ပႃႇတီႇသၢင်ႇသီႈ USDP လႆႈၵႂႃႇ 50 တီႈ။ ပႃႇတီႇသိူဝ်ၽိူၵ်ႇ SNDP တႄႉ ၼႂ်းမိူင်းတႆး လႆႈသွင်တီႈၼင်ႈ ပဵၼ်တီႈၸႄႈဝဵင်းသီႇပေႃႉ တင်းဝဵင်းၵေးသီး။ တီႈၸႄႈဝဵင်းယွင်ႁူၺ်ႈသမ်ႉ ပႃႇတီႇၼွင်ဢၢင်းသႃး INLP ဢွင်ႇပေႉ။ တီႈၸႄႈဝဵင်းပၢင်လွင်းၵေႃႈ ပဵၼ်ပႃႇတီႇပဢူဝ်း PNO ပေႉၵႂႃႇၼႆၶႃႈ။ ပၢင်လိူၵ်ႈတင်ႈၵမ်းၼိုင်ႈ ဢၼ်ၸတ်းယဝ်ႉတူဝ်ႈၵႂႃႇ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၼၼ်ႉတႄႉ ၼႂ်းမိူင်းမၢၼ်ႈပတ်းပိုၼ်ႉ ၸတ်းႁဵတ်းတႃႇ 102 ဝဵင်း။ ၼၼ်ႉၵေႃႈ ပတ်းပိုၼ်ႉၸိုင်ႈမိူင်းၼႆႉ တီႈၼင်ႈသၽႃးၵူၼ်းမိူင်း ပႃႇတီႇသၢင်ႇသီႈ ဢွင်ႇပေႉ 96 တီႈ၊ NUP ၼိုင်ႈတီႈ၊ SNDP ၼိုင်ႈတီႈ လႄႈ သုၼ်ႇတူဝ် ဢိၵ်ႇပႃႇတီႇတၢင်ႇဢၼ် 12 တီႈ ဝႃႈၼႆၶႃႈ။ မိူဝ်ႈပၢင်လိူၵ်ႈတင်ႈပွၵ်ႈၵမ်းသွင် ဢၼ်ၸတ်းယဝ်ႉတူဝ်ႈၵႂႃႇ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 1 ပီ 2026 ၼၼ်ႉသမ်ႉ သိုၵ်းမၢၼ်ႈၸတ်းပၢင်လိူၵ်ႈတင်ႈၵႂႃႇ 100 ၸႄႈဝဵင်း၊ တီႈၼင်ႈသၽႃးၵူၼ်းမိူင်း ပႃႇတီႇသၢင်ႇသီႈ USDP ဢွင်ႇပေႉၵႂႃႇ ၼမ်လိူဝ်ပိူၼ်ႈသုတ်းၼႆၶႃႈ။ ၸွမ်းၼင်ႇ UEC ပိုၼ်ၽၢဝ်ႇဢွၵ်ႇဝႆႉၼၼ်ႉသေ သင်ႁုပ်ႈတႃႇတင်းမိူင်းႁူမ်ႈတုမ်ပတ်းပိုၼ်ႉၸိုင် ဢွင်ႈတီႈ တီႈၼင်ႈလုမ်းသၽႃးၵူၼ်းမိူင်းၼႆႉ ႁူမ်ႈသဵင်ႈမီးယူႇ 263 တီႈၼင်ႈ။ ၼႂ်းၼၼ်ႉ ပႃႇတီႇသၢင်ႇသီႈ USDP လႆႈၵႂႃႇ 231 တီႈၼင်ႈ၊ ပႃႇတီႇသိူဝ်ၽိူၵ်ႇ SNDP လႆႈၸဵတ်းတီႈၼင်ႈ၊ ပႃႇတီႇပဢူဝ်း PNO လႆႈႁႃႈတီႈၼင်ႈ၊ ပႃႇတီႇၽွမ်ႉႁူမ်ႈၸၢဝ်းၶိူဝ်းမွၼ်း MUP လႆႈႁႃႈတီႈ၊ ပႃႇတီႇၸိူဝ်ႉၸၢတ်ႈၸၢဝ်းၶိူဝ်းၼႃႇၵႃႉ လႆႈသီႇတီႈ၊ ပႃႇတီႇၽွမ်ႉႁူမ်ႈၸၢဝ်းၶိူဝ်းတႃႇသႃႇၺႃႇ NUP လႆႈသီႇတီႈ၊ ပႃႇတီႇၵူၼ်းမိူင်း ၽီသၢမ်တူဝ် လႆႈၼိုင်ႈတီႈ၊ ပႃႇတီႇၸၢဝ်းၶိူဝ်းရၶႅင်ႇ လႆႈၼိုင်ႈတီႈ၊ ပႃႇတီႇၽွမ်ႉႁူမ်ႈလိူတ်ႈတႆးလႅင် လႆႈၼိုင်ႈတီႈ၊ ပႃႇတီႇၸိူဝ်ႉၸၢတ်ႈဢၢင်းသႃး လႆႈၼိုင်ႈတီႈ၊ ပႃႇတီႇတီႇမူဝ်ႇၶရေႇသီႇၸၢဝ်းၶိူဝ်းတၼု လႆႈၼိုင်ႈတီႈလႄႈ ပႃႇတီႇတီႇမူဝ်ႇၶရႅတ်ႉတိၵ်ႉ ၸိူဝ်ႉၸၢတ်ႈယၢင်းၽိူၵ်ႇ လႆႈတီႈၼိုင်ႈ၊ ပႃႇတီႇသုၼ်ႇလဵဝ် လႆႈၼိုင်ႈတီႈ ဝႃႈၼႆၶႃႈဢေႃႈ။ ၵူၼ်းၼုမ်ႇလႄႈၼၢင်းယိင်း ၶဝ်ႈႁူမ်ႈမႃးၼႂ်းငဝ်ႈငုၼ်း KNPP ၼမ်လိူဝ်ၵဝ်ႇ။ ပႃႇတီႇၶိုၼ်ႈယႂ်ႇၸိူဝ်ႉၸၢတ်ႈယၢင်းလႅင် KNPP ၸတ်းၶိုၼ်းပၢင်လိူၵ်ႈၵေႃႇမတီႇငဝ်ႈငုၼ်း ထူၼ်ႈၵမ်း 15 ၼႂ်းၼၼ်ႉ ၼၢင်းယိင်းလႄႈၵူၼ်းၼုမ်ႇ ၶဝ်ႈပႃးၼမ်မႃးလိူဝ်ၵဝ်ႇၼႆၶႃႈဢေႃႈ။ ပၢင်လိူၵ်ႈတင်ႈၵေႃႇၵမ်ၵၢၼ်ငဝ်ႈငုၼ်း KNPP ၼႆႉ ၸတ်းႁဵတ်း 4 ပီလႂ်ၼိုင်ႈပွၵ်ႈ။ ပၢင်လိူၵ်ႈထူၼ်ႈၵမ်း 15 ၼႆႉ ၸတ်းႁဵတ်းၵႂႃႇ တႄႇဝၼ်းထီႉ 19 ထိုင် ဝၼ်းထီႉ 24 လိူၼ်ထူၼ်ႈ 1 တီႈထုင်ႉတလႄးတူႇ ၸႄႈဝဵင်းသူဝ်ႇတသျႃး မိူင်းယၢင်းလႅင်။ လိူၵ်ႈတင်ႈၶိုၼ်းၵေႃႇၵမ်ၵၢၼ် 30 ၵေႃႉ၊ ၼႂ်းၼၼ်ႉ ၼၢင်းယိင်းပႅတ်ႇၵေႃႉ လႄႈ ၵူၼ်းၼုမ်ႇ ဢႃႇယုတႂ်ႈ 35 ပီ ၶဝ်ႈပႃးၸွမ်းႁႃႈၵေႃႉ။ ယွၼ်ႉၼၼ် လွင်ႈၼၢင်းယိင်းလႄႈၵူၼ်းၼုမ်ႇ ၶဝ်ႈပႃးၸွမ်းၼႆႉ ၼမ်လိူဝ်ၵူႈပွၵ်ႈၼႆၶႃႈ။ လိူဝ်ၼၼ်ႉ ၼႂ်းၶေႃႈပိုၼ်ၽၢဝ်ႇ တႅမ်ႈဝႆႉဝႃႈ တႃႇတေၵေႃႇတင်ႈမိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇၼၼ်ႉ တေသိုပ်ႇႁူမ်ႈႁွမ်းၸွမ်း ၸုမ်းလုၵ်ႉၽိုၼ်ႉဢူၺ်းလီၶဝ်ၵႂႃႇၼႆၶႃႈဢေႃႈ။ ပႃႇတီႇၶိုၼ်ႈယႂ်ႇၸိူဝ်ႉၸၢတ်ႈယၢင်းလႅင် KNPP ၼႆႉ ပဵၼ်တႂ်ႈတပ်ႉသိုၵ်းယၢင်းလႅင် KA ဢွၼ်ႁူဝ်ဝႆႉသေ သၢၼ်ၶတ်းလုၵ်ႉၽိုၼ်ႉသိုၵ်းမၢၼ်ႈယိုတ်းမိူင်းမႃး ပၢၼ်သိုပ်ႇပၢၼ် ႁၼ်တေႃႇထိုင်ယၢမ်းတေႃႈလဵဝ်ၼႆၶႃႈ။ ၶႄႇပၼ်တၢမ်ႇတၢႆ ၵူၼ်းႁူမ်ႈႁိူၼ်း ႁူဝ်ၼႃႈပျီႇတုၸိတ်ႉၵဝ်ႈၵၢင်ႉ 11 ၵေႃႉ။ မိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 1 သိုဝ်ႇလူင်ပွင်ၸိုင်ႈမိူင်းၶႄႇ ႁၢႆးငၢၼ်းဢွၵ်ႇမႃးဝႃႈ ပၼ်တၢမ်ႇတၢႆ ၵူၼ်းႁူမ်ႈႁိူၼ်း ၶိူဝ်းႁိူၼ်းမိင် ႁူဝ်ၼႃႈပျီႇတုၸိတ်ႉၵဝ်ႈၵၢင်ႉ ႁူမ်ႈသဵင်ႈ 11 ၵေႃႉၼႆၶႃႈဢေႃႈ။ ၸိူဝ်းၶဝ်ၼႆႉ ၵဵဝ်ႇၶွင်ႈလွင်ႈလွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊ ၸႃးၽႅၼ်ႉ၊ လွင်ႈၶႃႈႁႅမ်ၵူၼ်းတၢႆ၊ လွင်ႈတေႃႇလွင်း ၸိူဝ်းၼႆႉသေ လုမ်းတြႃးမိူင်းၶႄႇ ပူင်တၢမ်ႇတၢႆဝႆႉ ၸဵမ်မိူဝ်ႈလိူၼ်ထူၼ်ႈ 9 ပီၵၢႆ 2025 ႁိုင်ၶၢဝ်းတၢင်း 4 လိူၼ်ယဝ်ႉ ၸင်ႇလူင်းမိုဝ်းၶႃႈႁႅမ်တၢႆ ဝႃႈၼႆၶႃႈဢေႃႈ။ ၵူၼ်းႁူမ်ႈႁိူၼ်းမိင်ၼႆႉ ပဵၼ်ၸုမ်းဢၼ်ယၢမ်ႈၵုမ်းၵမ်ၽွင်းငမ်းဝဵင်းလဝ်ႉၵၢႆႇ ဢၼ်မီးတီႈလႅၼ်လိၼ်တႆးၶႄႇ လုၵ်ႉတီႈဝဵင်းဢွၼ်ႇသေ လႅၵ်ႈလၢႆႈပဵၼ်မႃး ဝဵင်းယႂ်ႇဝဵင်းၵိုၼ်း မီးပႃးပၢင်တေႃႇလွင်း ၶႃႇသီႇၼူဝ်ႇ ၾၢႆႇၼိုင်ႈသမ်ႉ လွင်ႈႁဵတ်းႁၢႆႉႁႅမ်ၵၼ်တၢႆၵေႃႈ ၼမ်ၶိုၼ်ႈမႃးၼႆၶႃႈဢေႃႈ။ ၼႂ်းပီ 2023 ပူၼ်ႉမႃးၼႆႉ ယွၼ်ႉမိူင်းၶႄႇပၼ်ႁႅင်းဢီးသေ တပ်ႉသိုၵ်းမၢၼ်ႈလႆႈတီႉၺွပ်းၵူၼ်းမိူင်းႁူမ်ႈႁိူၼ်းမိင် ဢိၵ်ႇပႃးၽူႈမၢၵ်ႈမီး ၼႂ်းသိုၵ်းၵဝ်ႈၵၢင်ႉထႅင်ႈလၢႆလၢႆၶိူဝ်း သူင်ႇမွပ်ႈပၼ်တီႈလူင်ပွင်ၸိုင်ႈမိူင်းၶႄႇၼႆၶႃႈ။ ၸွမ်းၼင်ႇလုမ်းတြႃးမိူင်းၶႄႇ ပိုၼ်ၽၢဝ်ႇဢွၵ်ႇဝႆႉၼၼ်ႉတႄႉ တႄႇပီ 2015 တေႃႇထိုင်ပီ 2023 ၼႆႉ ယွၼ်ႉၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ဢိၵ်ႇပႃးၵၢၼ်တေႃႇလွင်းသေ ၸုမ်းႁူဝ်ၼႃႈပျီႇတုၸိတ်ႉၵဝ်ႈၵၢင်ႉ မီးငိုၼ်းၶဝ်ႈ မိုၼ်ႇလၢၼ်ႉယွၼ်ႇ 10 ပီႇလီႇယၼ်ႇယွၼ်ႇပၢႆ ၵိုင်ႇငိုၼ်းဢမေႇရိၵၼ်ႇတေႃႇလႃႇ ႁဵင်လၢၼ်ႉ 1 ပီႇလီႇယၼ်ႇပၢႆၼႆၶႃႈဢေႃႈ။ လိူဝ်ၼၼ်ႉ ယွၼ်ႉပၼ်ႁႃၸိူဝ်းၼႆႉသေ ၵူၼ်းမိူင်းၶႄႇ 14 ၵေႃႉလႄႈ ဢိၵ်ႇပႃးၵူၼ်းတၢင်ႇတီႈ လူႉတၢႆၸွမ်းတင်းၼမ်။ ႁူဝ်ၼႃႈပျီႇတုၸိတ်ႉၵဝ်ႈၵၢင်ႉ မိင်သိုဝ်ႇၶျၢင်းၼႆႉ တႄႇၸဵမ်မိူင်းၶႄႇဢွၵ်ႇလိၵ်ႈ တႄႇတီႉၺွပ်းၼၼ်ႉ မၼ်းၸၢႆးၶႃႈႁႅမ်တူဝ်တၢႆပႅတ်ႈဢွၼ်တၢင်း။ မၼ်းၸၢႆးၼႆႉ ယၢမ်ႈပဵၼ်ၽူႈတႅၼ်းသၽႃးၵဝ်ႈၵၢင်ႉ ၼႂ်းပႃႇတီႇသၢင်ႇသီႈ ဝႃႈၼႆဝႆႉၶႃႈ။ ဢေႃႈၶႃႈ ၵမ်းၼႆႉသမ်ႉ တေၶိုၼ်းဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းထႅင်ႈ မိူင်းဢီႇရၢၼ်း တေႃႉသူင်ႇၶၢႆပၼ်ၼမ်ႉမၼ်းႁိူဝ်းမိၼ် တႃႇသိုၵ်းမၢၼ်ႈၼမ်သုတ်း။ ၶၢဝ်ႇရွႆႇတႃႇလႄႈ ၶၢဝ်ႇ MSC ႁၢႆးငၢၼ်းဢွၵ်ႇမႃးဝႃႈ ဢီႇရၢၼ်းပဵၼ်မႃးမိူင်းဢၼ်ၶၢႆၼမ်ႉမၼ်းႁိူဝ်းမိၼ်ပၼ်တပ်ႉသိုၵ်းမၢၼ်ႈ ၼမ်လိူဝ်ပိူၼ်ႈမိူင်းၼိုင်ႈ။ သိုၵ်းမၢၼ်ႈၼႆႉ ၸႂ်ႉတိုဝ်းႁိူဝ်းမိၼ်သေ ပိုတ်းယိုဝ်းတိုၵ်းတေႃးၵူၼ်းမိူင်းဝႆႉ ဢမ်ႇၵိုတ်းဢမ်ႇလိုဝ်ႈ ဝႃႈၼႆၶႃႈ။ ၽွင်းသိုၵ်းမၢၼ်ႈၺႃးလၢႆလၢႆၸိုင်ႈမိူင်း ပိၵ်ႉဢိုတ်းႁႅတ်ႉႁၢမ်ႈဝႆႉယူႇၼၼ်ႉ ၼႂ်းၶၢဝ်းတၢင်းပီ 2024 2025 ၼၼ်ႉ မိူင်းဢီႇရၢၼ်း လၵ်ႉတေႃႉသူင်ႇၼမ်ႉမၼ်းႁိူဝ်းမိၼ် ၶၢႆပၼ်တီႈတပ်ႉသိုၵ်းမၢၼ်ႈ တႃႇ 170,000 တၼ်ႇပၢႆ ဝႃႈၼႆၶႃႈဢေႃႈ။ ၼမ်ႉမၼ်းႁိူဝ်းမိၼ်ၸိူဝ်းၼႆႉ တေႃႉတၢင်ႇမႃးၸွမ်းႁိူဝ်း ဢၼ်ပၼ်ၸိုဝ်ႈဝႆႉဝႃႈ cruise ships။ ႁိူဝ်းၸိူဝ်းၼႆႉ သိူင်ႇလပ်ႉဝႆႉတီႈယူႇလႄႈ သဵၼ်ႈတၢင်းၵႂႃႇသေ ပိုၼ်ၽၢဝ်ႇႁဵတ်းဢွၵ်ႇသဵၼ်ႈတၢင်းဢၼ်ပွမ်ဝႆႉ။ မိူဝ်ႈၽွင်းၵႂႃႇၼႂ်းၼမ်ႉပၢင်ႇလၢႆႇၼၼ်ႉၵေႃႈ ၸႂ်ႉတိုဝ်းလွၵ်းလၢႆးဢဝ်ၼမ်ႉမၼ်းႁိူဝ်းမိၼ် သိုပ်ႇၶၢႆႉၵႂႃႇတၢင်ႇႁိူဝ်းလၢႆလၢႆလမ်းသေ တေႃႉသူင်ႇမႃးတီႈမိူင်းမၢၼ်ႈၼႆၶႃႈဢေႃႈ။ လိူဝ်သေၼမ်ႉမၼ်းႁိူဝ်းမိၼ်ယဝ်ႉ မိူင်းဢီႇရၢၼ်ႇ ယင်းတေႃႉသူင်ႇၶူဝ်းၶွင်ၵုၼ်ႇ ၸိူဝ်းႁဵတ်းဢွၵ်ႇလႆႈမၢၵ်ႇမိုဝ်းၸိုၼ်းယၢမ်းၼၼ်ႉ ပၼ်သိုၵ်းမၢၼ်ႈထႅင်ႈ။ ၸွမ်းၼင်ႇၶႅပ်းႁၢင်ႈဢၼ်လၢဝ်ပွမ်ထၢႆႇဝႆႉၼၼ်ႉသေ လႆႈႁၼ်ႁိူဝ်းဢမ်ႇယွမ်းၵဝ်ႈလမ်း လုၵ်ႉတီႈတႃႈႁိူဝ်း ပႅၼ်ႇတႃႇဢႃႇပၢတ်ႉ မိူင်းဢီႇရၢၼ်ႇ ထႅမ်ၼမ်ႉမၼ်းသေ ဢွၵ်ႇၶၢဝ်းတၢင်းမုင်ႈၼႃႈမႃးၸူး တီႈတႃႈႁိူဝ်းတီႇလႃႇဝႃႇ ဝဵင်းတႃႈၵုင်ႈ မိူင်းႁူမ်ႈတုမ်မၢၼ်ႈၼႆၶႃႈ။ လွင်ႈတေႃႉသူင်ႇၼမ်ႉမၼ်းႁိူဝ်းမိၼ် ၶၢႆပၼ်သိုၵ်းမၢၼ်ႈၼႆႉ မိူၼ်ၵၼ်တင်းပၼ်ႁႅင်း ႁဵတ်းႁႂ်ႈသိုၵ်းမၢၼ်ႈၸႂ်ႉတိုဝ်းႁိူဝ်းမိၼ်သေ ပွႆႇမၢၵ်ႇတိုၵ်းတေႃးသႂ်ႇၵူၼ်းမိူင်းၼမ်ၶိုၼ်ႈမႃးၵူၺ်း။ ယွၼ်ႉၼၼ် ၸုမ်းတူင်ႉၼိုင်လွင်ႈသုၼ်ႇလႆႈၵူၼ်း ၵူႈၸိုင်ႈမိူင်းၶဝ်တႄႉ တိုၵ်းသူၼ်းလၢတ်ႈဝႃႈ ထုၵ်ႇလီဢွၼ်ၵၼ်သၢၼ်ၶတ်းၵႂႃႇႁၢဝ်ႈႁႅင်း ဝႃႈၼႆၶႃႈဢေႃႈ။ ၶိူင်ႈမိၼ်သိုၵ်းထႆး တူၵ်းၼႂ်းပႃႇထိူၼ်ႇ ၸႄႈဝဵင်းၸွမ်တွင်း မိူင်းၵဵင်းမႂ်ႇ ၽွင်းၽိုၵ်းမိၼ်။ ၶိူင်ႈမိၼ်သိုၵ်းထႆး တူၵ်းတီႈၸႄႈဝဵင်းၸွမ်တွင်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး ၽွင်းၽိုၵ်းမိၼ် ႁဵတ်းႁႂ်ႈၶူးသွၼ်လႄႈလုၵ်ႈႁဵၼ်း တပ်ႉလူမ်းသိုၵ်းထႆး တၢႆသွင်ၵေႃႉၼႆၶႃႈဢေႃႈ။ ဝၼ်းထီႉ 29 လိူၼ်ထူၼ်ႈ 1 ပီ 2026 မိူဝ်ႈၼႆႉ ယၢမ်းၵၢင်ၼႂ် 10 မူင်း 50 မိၼိတ်ႉၼၼ်ႉ ၶိူင်ႈမိၼ်သိုၵ်း ဢၼ်တိုၵ်ႉၽိုၵ်းမိၼ်ယူႇၼၼ်ႉ ၵိုင်ႉၵၢင်ႉတူၵ်းၼႂ်းပႃႇ ၼႂ်းၵႄႈတူၼ်ႈမႆႉ တီႈဝၢၼ်ႈႁူၺ်ႈမူင်ႈၾၢႆႇသၢႆႉ တီႈဝၢၼ်ႈႁူၺ်ႈမူင်ႈၾင်ႇသၢႆႉ ဢိူင်ႇမႄႈသွႆ ၸႄႈဝဵင်းၸွမ်တွင်း ၸႄႈတွၼ်ႈၵဵင်းမႂ်ႇ။ ၶိူင်ႈမိၼ်ၼႆႉ တူၵ်းတီႈထိူၼ်ႇလိုၵ်ႉ တူၼ်ႈမႆႉၼႃ သမ်ႉယၢၼ်ၵႆဝၢၼ်ႈလႄႈ ၸဝ်ႈၼႃႈတီႈၾၢႆႇၸွႆႈထႅမ် ၾၢႆႇၶႄၾႆး လႆႈႁွင်ႉၵူၼ်းပိုၼ်ႉတီႈ ဢိၵ်ႇလၢႆလၢႆၾၢႆႇ ႁူမ်ႈၵၼ်ၶဝ်ႈၸူး ၸင်ႇထိုင်လႆႈၼႆၶႃႈဢေႃႈ။ တီႈၶိူင်ႈမိၼ်တူၵ်းၼၼ်ႉ ၸဝ်ႈၼႃႈတီႈထူပ်းႁၼ်တူဝ်တၢႆ ၵူၼ်းသွင်ၵေႃႉ ပဵၼ်ၶူးၽိုၵ်းသွၼ်ၶပ်းၵေႃႉၼိုင်ႈလႄႈ လုၵ်ႈႁဵၼ်းဢၼ်ၽိုၵ်းၶပ်းၵေႃႉၼိုင်ႈ ပဵၼ်ႁိူဝ်းမိၼ်သိုၵ်း သႅၼ်း AT-6 ဢၼ်လုၵ်ႉတီႈ တပ်ႉလူမ်းၵွင်မိၼ် 41 ဝဵင်းၵဵင်းမႂ်ႇၼႆႉ မိၼ်ၶိုၼ်ႈၵႂႃႇၽိုၵ်းၶပ်းသေ ၵႂႃႇတူၵ်းတီႈၼႂ်းထိူၼ်ႇၼၼ်ႉၼႆ သိုဝ်ႇၶၢဝ်ႇထႆး ဝဵင်းၵဵင်းမႂ်ႇ ၵဵင်းမႂ်ႇၼိဝ်း တႄႉ ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း တီႈၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ဢဝ်မႃးၾၢၵ်ႇထိုင် ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ သုတ်းယဝ်ႉၵႂႃႇ ယၢမ်းၽွင်းတေႃႈလဵဝ်ၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶၢဝ်ႇငၢဝ်းၼႂ်းမိူင်း ဢိၵ်ႇၼႂ်းမိူင်း ၼွၵ်ႈမိူင်းၶႃႈၼေႃႈ တေပႃးမႃးမွၵ်ႈၼႆႉၵွၼ်ႇၼႆၶႃႈ။ ၵဵဝ်ႇလူၺ်ႈၶၼ်လႅၵ်ႈ ၶၼ်ငိုၼ်း ၶၼ်ၶမ်း ၸိူဝ်းၼႆႉၵေႃႈ ၶိုၼ်ႈၸွမ်းၶၢဝ်းယၢမ်းယူႇၼႆၶႃႈၼေႃႈ။ ၸိူဝ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈႁူႉၶႂ်ႈငိၼ်း ဢပ်ႉတဵတ်ႉမၼ်းၼႆၸိုင် ၶဝ်ႈတူၺ်းပၼ် တီႈၼႂ်းဝႅပ်ႉသၢႆႉႁဝ်းၶႃႈၵေႃႈ လႆႈမိူၼ်ၵၼ်ၼႆၶႃႈဢေႃႈ။ ယဝ်ႉၵေႃႈ မၼ်းၵေႃႈဢမ်ႇၼိမ်ၶႃႈၼေႃႈ ၶၼ်ၶမ်းမိူဝ်ႈၼႆႉၵေႃႈ ၶိုၼ်ႈႁႅင်းၼႃႇၶႃႈ။ တၢင်းမိူင်းထႆးၵေႃႈ 80,000 ပၢႆၶႃႈၼေႃႈ။ တေသိုဝ်ႉတေၶၢႆၵေႃႈ ႁႂ်ႈၼပ်ႉသွၼ်ႇတူၺ်း ၵႆၵႆယၢဝ်းယၢဝ်း ၵွင်ႈၵွင်ႈၶွင်ၶွင်ၶႃႈၼေႃႈ။ ယဝ်ႉၵေႃႈ ၸင်ႇသိုဝ်ႉၸင်ႇၵွႆႈၶၢႆၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်တေဢမ်ႇသုမ်းၼႆၼၼ်ႉၶႃႈဢေႃႈ။ ယဝ်ႉၵေႃႈ သင်ၶႂ်ႈငိၼ်းၶၢဝ်ႇငၢဝ်းထႅင်ႈ လၢႆဢၼ်လၢႆလွင်ႈၵေႃႈ ပႂ်ႉပၼ်ႁႅင်းထႅင်ႈ တေမီးလၢႆးၵၢၼ်ၶၢဝ်ႇထႅင်ႈယူႇၶႃႈၼေႃႈ FM ၶၢဝ်ႇဝီႇတီႇဢူဝ်ႇ ၸိူဝ်းၼႆႉၶႃႈ ဢၼ်တီႈယိင်းငိုၼ်းႁွမ် ဢမ်ႇလႆႈလၢတ်ႈပႃးမႃး ၸိူဝ်းၼႆႉၵေႃႈ တေမီးဝႆႉထႅင်ႈၼႆၶႃႈၼေႃႈ။ ပၼ်ႁႅင်းႁပ်ႉထွမ်ႇၵူႈဝၼ်းလႄႈ ငိၼ်းၸူမ်းယႂ်ႇၼမ်ၵူႈၵေႃႉၶႃႈဢေႃႈ။ မိူဝ်ႈၽုၵ်ႈ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ တီႈၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်လႄႈ တၢင်းႁၼ်ၵႂၢင်ႈႁဝ်းၶႃႈ ၶၢဝ်းယၢမ်းၵၢင်ၼႂ် 10 မူင်းၼႆၶႃႈဢေႃႈ။ တေပဵၼ်လွင်ႈသင် ဢၼ်ဝႃႈၼၼ်ႉတႄႉၵေႃႈ ထူပ်းၵၼ်မိူဝ်ႈၽုၵ်ႈၼႆၶႃႈ။ ယွၼ်းသူးပၼ်ၵူႈၵေႃႉၵေႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၸွမ်းၼင်ႇ Customary International Law Rules 70 လႄႈ 71 တႄႉ တႅမ်ႈဝႆႉဝႃႈ ႁၢမ်ႈၸႂ်ႉလွၵ်းလၢႆးလႄႈပၢႆးတိုၵ်း ဢၼ်ၸၢင်ႈႁဵတ်းႁႂ်ႈမၢတ်ႇၸဵပ်းႁၢဝ်ႈႁႅင်း ဢမ်ႇၼၼ် ဢၼ်တေၸၢင်ႈပဵၼ်လွင်ႈတုၵ်ႉၶ ဢၼ်ဢမ်ႇထုၵ်ႇလီပဵၼ်။ ႁၢမ်ႈၸႂ်ႉၶိူင်ႈယိပ်း ဢၼ်ဢမ်ႇၸႅၵ်ႇၽႄလႆႈ ၵူၼ်းသိုၵ်းၵူၼ်းမိူင်း ၶူဝ်းၶွင်သိုၵ်း ၶူဝ်းၶွင်ၵူၼ်းမိူင်း။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SH